မႂ်ႇသုင်ၶျၢဝ်းဝၼ်းမႂ်ႇ ၼႂ်းၶျွင်ႈၼွင်ႉပီႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ပၼ်ႇယႃႇၵၢတ်ႇ ၸူင်ႈၶျၢဝ်းၼႆၶႃႈ။ တွၼ်ႈၶျၢဝ်းဢၼ်ၼႆႉၵေႃႈ မွၵ်ႈ 6 မူင်းၼႆႉၼႆၶႃႈၼေႃႈ။ ၵေႃႈတိုၵ်ႉမီးမွၵ်ႇၵုမ်ႇဢွၼ်ႇဢွၼ်ႇ ယဝ်ႉၵေႃႈမီးၼမ်ႉၼၢႆးႁေၶႃႈၼႃႇ။ တေလႆႈယိၼ်းသဵင်ၼူၵ်ႉသဵင်ၵႃၼႆၶႃႈၼေႃႈ။ ၵူႈၵေႃႉၵေႃႈ ယူႇၵႃႈၼႆႈၵေႃႈ ဢမ်ႇပေႃးလႆႈယိၼ်းသဵင်လူတ်ႉသဵင်ၵႃး မိူၼ်ႁဝ်းယူႇၼႂ်းၵုင်းထဵပ်ႈၶႃႈၼေႃႈ။ ပေႃးယူႇဝၢၼ်ႈၼွၵ်ႈၵေႃႈ တေလႆႈယိၼ်းသဵင်ၼူၵ်ႉသဵင်ၵႃ ၸိူဝ်းၼႆႉၵေႃႈ ပၼ်ႇယႃႇၵၢတ်ႇမၼ်းၵေႃႈ တေပဵၼ်ထႅင်ႈမဵဝ်းၼႆၶႃႈၼေႃႈ။ တေႃႈမီးၼမ်ႉၼၢႆးၶႃႈၼႃႇ ၸွမ်းၸိူဝ်းယိူဝ်ႈၼႆႉၵေႃႈ ပေႃးယၢမ်းမူတ်းၶႃႈၼႆႉ။ ဢၼ်ၼႆႉၵေႃႈ ၸမ်တေ လႅတ်ႇတေဢွၵ်ႇယူႇၼႆၶႃႈၼေႃႈ။ 6 မူင်းၼႆႉၵေႃႈ သဝၢင်ႇမႃး တႄႇဝႃႈ ဢႃႇၵၢတ်ႇၼႆႉတႄႉ တိူဝ်ႉယဵၼ် တိူဝ်ႉၵတ်းယူႇၼႆၶႃႈၼေႃႈ။ ဢၼ်ၼႆႉ ႁဝ်းဢမ်ႇလႆႈထၢႆႇၶႃႈၼႃႇ ၵူႈၵေႃႉ ၸႂ်ႉၾႅၼ်းႁဝ်းထၢႆႇႁႂ်ႈ ပႆတိုၼ်ႇတိူဝ်ႉၼွၼ်းၶႅမ်ႉၶႃႈၼႆႉ။ တိုၼ်ႇယဝ်ႉၶႃႈ ၵူႈၵေႃႉ တိူဝ်ႉတိုၼ်ႇမႃး ၵေႃႈမီး 7 မူင်းၶႂၢႆးဝႃႈ တေႃႈလဵဝ် ဢႃႇၵၢတ်ႇၵေႃႈယဵၼ်ၼႃႇၼေႃႈ။ တေႃႈဢမ်ႇပေႃးလႆႈသႂ်ႇသိူဝ်ႈၶႅၼ်ယၢဝ်းၼွၼ်း မိူဝ်ႈၶမ်ႈဝႃးၵေႃႈ ဢမ်ႇလႆႈပိုတ်ႇၽတ်ႉလူမ်းၼႆၶႃႈၼေႃႈ ၵတ်းပႅတ်ႈၼၼ်ႉၼႆၼႃႇ။ ၵူႈၵေႃႉ တိုၼ်ႇမႃး တေႃႈလဵဝ်ၵေႃႈ ပေႃးမီး 7 မူင်းၶႂၢႆးၵေႃႈ ဢႃႇၵၢတ်ႇယဵၼ်ပႅတ်ႈၼၼ်ႉၼႆ တိူဝ်ႉၵတ်းၶႃႈၼႆႉ။ ၵမ်းႁဝ်းၵေႃႈတေသိမ်းတဵၼ်းႁဝ်းၵေႃႈ ႁူတ်းၼမ်ႉတူၼ်ႈမႆႉၵေႃႈ ၵမ်းၵေႃႈ ႁဝ်းၵေႃႈတေမိူဝ်းၼႆၶႃႈၼေႃႈ။ မိူဝ်ႈၶမ်ႈဝႃးၵေႃႈ ၵိၼ်ယဝ်ႉၵေႃႈ ၼွၼ်းတၼ်းၽဵဝ်ႈ ၵမ်းၵေႃႈ ဢၼ်ၼႆႉၵေႃႈ ၶဵဝ်ႈၶဵဝ်ႈ ၽဵဝ်ႈၽဵဝ်ႈ ပတ်းပတ်း သိမ်းမူတ်းယဝ်ႉၵေႃႈ တဵမ်ၶွင်ႁႄႉၵေႃႈ ၵႂႃႇႁူတ်းၼမ်ႉတူၼ်ႈမႆႉၸိူဝ်းၼႆႉၵေႃႈ မိူဝ်းၶႃႈၼႃႇ။ ၼႆႉ ၵူႈၵေႃႉ သိမ်းယဝ်ႉၼေႃႈ တီႈၼွၼ်းႁဝ်း။ ၵမ်းၼႆႉ ၵႂႃႇၵိၼ်မၢၵ်ႇမူင်ႈၵၼ် ၵႂႃႇပိတ်းမၢၵ်ႇမူင်ႈ ႁဵၼ်းမႂ်း မၢၵ်ႇမူင်ႈ ႁႃး ဢႃႇရႆးၼႃႇ။ ၼႆႉ ၼႆႉ မၢၵ်ႇမူင်ႈၶႃႈ။ ဝၢဝ်း ယဵပ်ႇမိူဝ်းဝႃႈၼႃႇ။ ဢၼ်ၼၼ်ႉလႄႈ ဢူဝ်ႈ ယႂ်ႇပိူၼ်ႈၼၼ်ႉၼႃႇ။ တတ်းၼႆႉၵွၼ်ႇ။ ဝၢႆး ဢူဝ်ႈ ယႂ်ႇၼႃႇဝႃႈ။ မၢၵ်ႇမူင်ႈပဝ်ႇၵၼ်ၼႃႇ မၢၵ်ႇမူင်ႈမူၼ်း။ ၼႆႉ ၼႆႉ ပဵၼ်ပုၵ်ႈဢၼ်ၼႆႉ မီးသီႇဢူၺ်ႇ။ ဢၼ်ၼႆႉမၼ်းထႅင်ႈ ဢူဝ်ႈ ဢၼ်ၼႆႉသၢမ်ဢူၺ်ႇ။ ဢူၺ်ႇလဵၵ်ႉလဵၵ်ႉၼႆႉၵေႃႈ ပိတ်းမူတ်းယဝ်ႉ။ ၼႆႉၵေႃႈ ပိတ်းမူတ်းမူတ်းယဝ်ႉလႄႈ ၵေႃႈလႆႈပိတ်းယဝ်ႉၵေႃႈ မူတ်းယဝ်ႉဝႃႈ ၵူႈၵေႃႉ။ ၵမ်းၼႆႉ ႁဝ်းတေၵႂႃႇသုၵ်ႈၼမ်ႉႁႂ်ႈၵိၼ်ၵၼ်။ ပႅတ်ႈမႆႈမႆႈတႄႉ ၵိၼ်မၢၵ်ႇမူင်ႈသူမ်ႈသူမ်ႈတႄႉ ဝၢၼ်ၼႃႇၼႆႉ။ ဢူၺ်း ဢူၺ်း ႁွမ် ဢၢႆၼႆႉ ႁွမ်ၼႃႇၼႃႇ ၵူႈၵေႃႉ။ ၼႆႉ ၵူႈၵေႃႉ လုၵ်ႈတၼ်းၼႆႉ ပေႃးမီး ပေႃးၶဝ်ႈၶွၵ်ႇၵေႃႈၼႆႉ ပေႃးမဵတ်ႉတၢင်းၼႂ်း ပေႃးၵႄႇၼႆႉၼႃႇ ပေႃးမၼ်းပဵၼ်မၢၵ်ႇမူင်ႈပဝ်ႇ မၢၵ်ႇမူင်ႈမူၼ်းၼႆႉ ဢၼ်ၼႆႉ ၵေႃႈဢူၺ်ႇယႂ်ႇၵၼ်ၼႃႇ တေပဵၼ်ဢူၺ်ႇလဵၵ်ႉလဵၵ်ႉၵေႃႈၵႄႇၼေႃႈ။ ၼႆႉ တီႈၵိူဝ်ႁဝ်း ၵေႃႈလႄႈၵေႃႈ ၸမ်ၵိၼ်။ ဢူဝ်ႈ ၼႆႉ ၶဝ်ႈသူပ်းၶႃႈ။ သူမ်ႈ။ ပႆထႅင်ႈ။ သူမ်ႈၼႃႇ ၵူႈၵေႃႉ။ ပိတ်းပႅတ်ႈ။ ပိတ်းပႅတ်ႈ ပိတ်းဢိၼ်း ၵဵပ်းမူတ်း။ တႃၼွၼ်းၼႃႇ ပေႃးၸိုၼ်ႈၵႂႃႇမူတ်းဢႃႈ။ ဢၢႆၵေႃႈႁွမ်ၼႃႇၼႃႇ။ ဢေႃႈ ၶဝ်ပဵၼ်ၽိူၼ်ႇၵၼ် ၵပ်းလုၵ်ႈၸၢႆး ပဵၼ်ဝိသဝၵွၼ်ႇတူၺ်းၵၼ်။ ဢၼ်ၼႆႉၵေႃႈ တဵမ်မိူဝ်းၶႃႈ ၵူႈၵေႃႉ။ သိမ်းၶူဝ်းသိမ်းလဵင်းယဝ်ႉ ဢမ်ႇႁူႉတေယူႇႁႅင်းၼေႃႈ လႅတ်ႇၵေႃႈမႆႈမႃး ပေႃးဝႃႈတၼ်းတၼ်းၼႆ ၸင်ႇဝႆႉမႃးလႄႇထႅင်ႈ။ ဢၼ်ၼႆႉ သိမ်းၶူဝ်းယဝ်ႉမူတ်းယဝ်ႉၼေႃႈ ယဝ်ႉၵေႃႈ တေမိူဝ်းဝႃႈၵေႃႈ ပေႃးတၼ်းတၼ်းၼႆ တေမႃးထႅင်ႈ။ ပေႃးဝႃႈၽႂ်ၵဵဝ်ႇၶလိပ်ႉၼႆႉၼႆၵေႃႈ ၽၢၵ်ႇၵူတ်းလၢႆႉ ၵူတ်းသျႄး ပၼ်ဢိတ်းၼိုင်ႈၶႃႈၼေႃႈ။ ယိၼ်းၸူမ်းယႂ်ႇယႂ်ႇၼမ်ၼမ် တီႈၶဝ်ႈမႃးပၼ်ဢဵၼ်ပၼ်ႁႅင်းၶႃႈ။